မႂ်ႇသုင်ၶႃႈ မႂ်ႇသုင် ၽူႈပၼ်ႁႅင်း သိုဝ်ႇလွႆလဵင်း လွႆလဵင်းမီႇတီႇယႃႇ ၶၢဝ်ႇငၢဝ်းၽၢႆႇတႆးႁဝ်းၶႃႈယူႇၶႃႈဢေႃႈ။ မႂ်ႇသုင်ၶႃႈ။ ႁူဝ်ၶေႃႈၶၢဝ်ႇ ဢၼ်ၶႃႈတေမႃးလၢတ်ႈၼႄမိူဝ်ႈၼႆႉတႄႉ ပဵၼ် သိုၵ်းလူင်ပွင်ၸိုင်ႈမၢၼ်ႈ ထႅမ်ႁႅင်းသိုၵ်း ၼႂ်းၼႃႈလိၼ် RCSS/SSA ၵုမ်းၵမ်။ ၵူၼ်းမိူင်းတၢင်ႉယၢၼ်းၵမ်ႈၽွင်ႈ ၸူဝ်းၵူၼ်းထဝ်ႈပၢႆႈ ၵူဝ်သိုၵ်းမၢၼ်ႈယိုဝ်း SSPP/SSA ၼႆၶႃႈဢေႃႈ။ သိုၵ်းလူင်ပွင်ၸိုင်ႈမၢၼ်ႈ ထႅမ်ႁႅင်းသိုၵ်း ၼႂ်းၼႃႈလိၼ် RCSS ၵုမ်းၵမ် လၢႆလၢႆပိုၼ်ႉတီႈ ၼႂ်းမိူင်းတႆး ပွတ်းႁွင်ႇ ပွတ်းဢွၵ်ႇ ပွတ်းၸၢၼ်း။ သိုၵ်းလူင်ပွင်ၸိုင်ႈမၢၼ်ႈ ထႅမ်ႁႅင်းသိုၵ်းတူင်ႉၼိုင်လႄႈ ၵူၼ်းဝၢၼ်ႈၵူၼ်းမိူင်း မႆႈၸႂ် ၵူဝ်ပဵၼ်ပၢင်တိုၵ်း။ ၽၢႆႇ RCSS/SSA ၵေႃႈ လႆႈႁၢင်ႈႁႅၼ်းတူဝ်တၼ်း ၸွမ်းငဝ်းလၢႆးဝႆႉ ဝႃႈၼႆ။ တႄႇဢဝ်ႁူဝ်လိူၼ်ဢေႃးၵတ်ႉ ပီ 2020 ၼႆႉမႃး သိုၵ်းလူင်ပွင်ၸိုင်ႈမၢၼ်ႈ ဢမ်ႇယွမ်း 10 တပ်ႉၵွင် သူင်ႇႁႅင်းသိုၵ်း ၶဝ်ႈတူင်ႉၼိုင် ၼႂ်းၼႃႈတီႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA တၢင်းပွတ်းၵိင်ႇ ၸႄႈဝဵင်းၵဵင်းတွင်း ၸႄႈဝဵင်းမိူင်းၼၢႆး၊ တၢင်းပွတ်း ၸႄႈဝဵင်းမိူင်းၵိုင် ပႃးၸဵမ် တၢင်းၵျွၵ်ႉမႄး ထုင်ႉမၢဝ်း မိူင်းတႆးပွတ်းႁွင်ႇ၊ တၢင်းပွတ်းဢွၵ်ႇၶူင်း သၢပ်ႇလႅၼ်လိၼ်ထႆး ၼႂ်းၸႄႈတွၼ်ႈတႃႈၶီႈလဵၵ်း မိူင်းသၢတ်ႇၵေႃႈ သိုၵ်းလူင်ပွင်ၸိုင်ႈမၢၼ်ႈ တူင်ႉၼိုင်ထႅမ်ႁႅင်းဝႆႉ ဝႃႈၼႆ။ ၸဝ်ႈသိုၵ်းဢုမ်ႈၶိူဝ်း ၽူႈၶၢၼ်ပၢၵ်ႇ RCSS/SSA ဝႃႈ တၢင်းၵဵင်းတွင်းၵေႃႈ တူင်ႉၼိုင် တဝ်ၸွမ်းထိူၼ်ႇ ဢဵၼ်ႁႅင်းၶႆႈၼမ်ဝႆႉ။ တၢင်းၵျွၵ်ႉမႄး ပွတ်းႁွင်ႇ ပုင်ႇဝူဝ်းႁၢႆးၵုၺ်ၵေႃႈ ၶဝ်ႈမႃးထႅင်ႈဢေႃႈ။ ၽၢႆႇတၢင်းမိူင်းမၢဝ်းၵေႃႈ တေႃႈၼင်ႇၼၼ်ၶႃႈယဝ်ႉ။ ႁဝ်းၶႃႈ ငိူင်ႉဢွၵ်ႇဝႆႉယဵၼ်ယဵၼ်လႄႈ ဢမ်ႇပဵၼ်ပၢင်တိုၵ်းၵူၺ်းၶႃႈ ဝႃႈၼႆ။ ႁွင်ႈၵၢၼ်ပိုၼ်ၽၢဝ်ႇၶွင် RCSS တႆးလွတ်ႈလႅဝ်းၵေႃႈ ဢွၵ်ႇၶၢဝ်ႇဝႆႉဝႃႈ ယၢမ်းလဵဝ် လႆႈႁၼ်သိုၵ်းမၢၼ်ႈ ဢဵၼ်ႁႅင်းဢမ်ႇယွမ်း 10 တပ်ႉၵွင် ၶဝ်ႈတူင်ႉၼိုင် တၢင်းၵဵင်းတွင်း ပိုၼ်ႉတီႈ RCSS/SSA ၵုမ်းၵမ် ဝႃႈၼႆ။ ၸၢႆးၶမ်းပၢင်ႇၼေႃႇ ၽူႈတႅၼ်းပႃႇတီႇႁူဝ်သိူဝ် ဝဵင်းၵဵင်းတွင်း လၢတ်ႈဝႃႈ ႁဝ်းၶႃႈႁၼ်ယူႇ သိုၵ်းလူင်ပွင်ၸိုင်ႈမၢၼ်ႈ ၶဝ်ႈမႃး ဢဵၼ်ႁႅင်းမီးၵႃႈႁိုဝ်တႄႉ ဢမ်ႇႁူႉ၊ မီးၽႅၼ်ၵၢၼ်သင်ၵေႃႈ ဢမ်ႇႁူႉ၊ ၵဵဝ်ႇၵပ်းပၢင်လိူၵ်ႈတင်ႈတႄႉ ပႆႇလၢၵ်ႇလၢႆးသင်ၼင်ႇၵဝ်ႇၶႃႈ ဝႃႈၼႆ။ ၵူၼ်းၸမ်ၸႂ်သိုၵ်းမၢၼ်ႈ တီႈၵဵင်းတွင်းၵေႃႉၼိုင်ႈတႄႉ လၢတ်ႈတီႈၽူႈတွႆႇႁွၵ်ႈဝႃႈ ဢၼ်သိုၵ်းမၢၼ်ႈမႃးတူင်ႉၼိုင်ၼႆႉ ဢမ်ႇၸႂ်ႈသင်၊ ပဵၼ်ၵၢၼ်ၽိုၵ်းသွမ်ႉၵၢၼ်သိုၵ်းၵူၺ်း ဝႃႈၼႆ။ မိူဝ်ႈပၢင်လိူၵ်ႈတင်ႈၵုၼ်လူင် ပီ 2015 ၼၼ်ႉၵေႃႈ သိုၵ်းလူင်ပွင်ၸိုင်ႈမၢၼ်ႈ ႁႅၼ်းသိုၵ်းလေႃႇတိုၵ်း RCSS/SSA ၼႂ်းၵိင်ႇၸႄႈဝဵင်းၶူဝ်လမ် တင်းၵိင်ႇၸႄႈဝဵင်းၵဵင်းတွင်း ႁၢဝ်ႈႁႅင်း။ ၽွင်းယၢမ်းၼၼ်ႉ ပၢင်လိူၵ်ႈတင်ႈ ပေႃးငႃႈတေၸိူင်ႉၵၢတ်ႇ။ မိူဝ်ႈၼၼ်ႉၵေႃႈ ၽၢႆႇသိုၵ်းလူင်ပွင်ၸိုင်ႈမၢၼ်ႈ ပိုၼ်ၽၢဝ်ႇဝႃႈ ၽိုၵ်းသိုၵ်း ႁၼ်တပ်ႉၶွင်ႇသီႇဢဝ်ၶိုၼ်းၸိုင်ႈတႆး ပူၼ်ႉပႅၼ်ၼႃႈလိၼ်လႄႈ လေႃႇတိုၵ်းၵူၺ်း ဝႃႈၼႆ။ ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS/SSA ၼႆႉ ပဵၼ်တပ်ႉသိုၵ်းၸိုင်ႈတႆး ဢၼ်လူင်းလၢႆးမိုဝ်း ၵိုတ်းတိုၵ်းတူဝ်ႈမိူင်း NCA ပဵၼ်ၸုမ်းဢၼ်ႁၼ်လီၵမ်ႉထႅမ်ၵၢၼ်ငမ်းယဵၼ်။ ယၢမ်းလဵဝ် တူဝ်ႁူဝ်ပဝ်ႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS/SSA ၸွမ်သိုၵ်းလူင်ယွတ်ႈသိုၵ်းၵေႃႈ ၼမ်းတူဝ်တႅၼ်းမူႇၸုမ်းသေ ႁွတ်ႈထိုင်ၼေႇပျီႇတေႃႇ ႁၢင်ႈႁႅၼ်းတႃႇၶဝ်ႈပၢင်ၵုမ်လူင်ပၢင်လူင် ပီႁူဝ်ပၢၵ်ႇ 21 ၵမ်းထူၼ်ႈသီႇ ဢၼ်တေဢၢၼ်းၸတ်းႁဵတ်း ၼႂ်းဝၼ်းထီႉ 19 တေႃႇထိုင်ဝၼ်းထီႉ 21 လိူၼ်ထူၼ်ႈ 8 ပီ 2020 ၼႆႉယူႇ။ ၵူၼ်းမိူင်းတၢင်ႉယၢၼ်းၵမ်ႈၽွင်ႈ ၸူဝ်းၵူၼ်းထဝ်ႈပၢႆႈ ၵူဝ်သိုၵ်းမၢၼ်ႈယိုဝ်း SSPP/SSA။ သိုၵ်းလူင်ပွင်ၸိုင်ႈမၢၼ်ႈ ႁွၼ်ႇထဝ်ႇတူင်ႉၼိုင် ထႅမ်ႁႅင်းသိုၵ်း မုင်ႈၸူးတပ်ႉပၢင်သဝ်း ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA ထုင်ႉၽၢႆႇၸၢၼ်း ဝဵင်းတၢင်ႉယၢၼ်းလႄႈ ၵူၼ်းမိူင်းမႆႈၸႂ် ၵူဝ်ပဵၼ်ပၢင်တိုၵ်း မၢင်ႁိူၼ်းပႃးၵူၼ်းထဝ်ႈ ငိူင်ႉၶၢႆႉပၢႆႈယၢၼ် ဢွၵ်ႇဝၢၼ်ႈဝႆႉ ဝႃႈၼႆ။ မိူဝ်ႈၼႆႉ ဝၼ်းထီႉ 12 လိူၼ်ထူၼ်ႈ 8 ပီ 2020 သိုၵ်းလူင်ပွင်ၸိုင်ႈမၢၼ်ႈ ထႅမ်ႁႅင်းသိုၵ်းလၢႆၽၢႆႇ မုင်ႈၸူးတပ်ႉပၢင်သဝ်း ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA ၵုမ်းၵမ်။ ယၢမ်းလဵဝ် သိုၵ်းမၢၼ်ႈ ႁွၼ်ႇထဝ်ႇတူင်ႉၼိုင် ထုင်ႉၽၢႆႇၸၢၼ်း ဝဵင်းတၢင်ႉယၢၼ်း ပွတ်းဢိူင်ႇမိူင်းၵၢဝ် ၸႄႈႁီႈ ႁူဝ်မၢင်း မိူင်းႁႃႉ မိူင်းႁႅင်း တင်းဢိူင်ႇၵၢတ်ႇတဝ်ႈ ၸိူဝ်းၼႆႉ။ သင်ၶဝ်ႈထိူၼ်ႇ မုင်ႈၸူးတပ်ႉပၢင်သဝ်း ပႃႇတီႇမႂ်ႇသုင်ၸိုင်ႈတႆးၵေႃႈ သဵင်ၵွင်ႈတိုၼ်းတႅၵ်ႇယဝ်ႉလႄႈ ၵူၼ်းဝၢၼ်ႈၵမ်ႈၽွင်ႈ ၸူဝ်းၵၼ်ပၢႆႈယၢၼ်ႁိူၼ်းယေးတီႈယူႇ။ မေႃယႃ ၸၢႆးၸိင်ႇယုၼ်ႉ ၽူႈၶဝ်ႈပႃးၼႂ်းၶွမ်ႇမသျိၼ်ႇပၢင်လိူၵ်ႈတင်ႈ ဢိူင်ႇႁူဝ်မၢင်း လၢတ်ႈဝႃႈ မိူဝ်ႈဝႃးဝၼ်းထီႉ 11 ၼႆႉ ၵူၼ်းထဝ်ႈတၢင်းဝၢၼ်ႈသၢႆးၶၢဝ် ဝၢၼ်ႈၼွင်လူင် ဝၢၼ်ႈၼၢႆးႁႄး ဝၢၼ်ႈၼႃးသၢင်း ၸိူဝ်းၼႆႉ ၵမ်ႈၼမ် ငိူင်ႉပၢႆႈၵႂႃႇယူႇဝႆႉၸွမ်းႁိူၼ်းပီႈၼွင်ႉ ပွတ်းမိူင်းၵၢဝ်တၢင်ႉယၢၼ်း။ ဢၼ်ၵိုတ်းဝႆႉတီႈႁိူၼ်းတႄႉ ၵမ်ႈၼမ်ပဵၼ်ၵူၼ်းၼုမ်ႇၵူၺ်းၶႃႈ။ ပေႃးတူၺ်းၼႆ လွင်ႈၶဝ်ၶဵင်ႈၶႅင်ၵၢၼ်သိုၵ်းတေႃႇၵၼ်ၼႆႉ တေဢမ်ႇလႅပ်ႈလွတ်ႈပဵၼ်ပၢင်တိုၵ်းၵၼ်ၶႃႈယဝ်ႉ။ ငဝ်းလၢႆးၼႆႉ ယင်းမႆႈၸႂ်ပႃးတႃႇပၢင်လိူၵ်ႈတင်ႈၵွၼ်ႇဢေႃႈ ဝႃႈၼႆ။ သိုၵ်းလူင်ပွင်ၸိုင်ႈမၢၼ်ႈ ဢၼ်မႃးတူင်ႉၼိုင်ပွတ်းၼႆႉ မီးတပ်ႉဢၼ်ပၵ်းသဝ်းယူႇတႃႇသေႇသေဢမ်ႇၵႃး ငႃးသိုၵ်းဢၼ်မႃးထႅမ်မႂ်ႇ ပဵၼ်တပ်ႉၵွင် တႂ်ႈတပ်ႉၸုမ်းလူင် တပ်ႉမ မၢႆ 22 တႂ်ႈတပ်ႉငဝ်ႈငုၼ်းၵုမ်းၵမ် ၽႅၼ်ၵၢၼ်ယၼ်ႇသိုၵ်း ၸၵၶ 12 ဢၼ်လုၵ်ႉတၢင်းမိူင်းမၢၼ်ႈတွၼ်ႈတႂ်ႈၶိုၼ်ႈမႃး။ ၼပ်ႉႁႅင်းသိုၵ်းဢၼ်မႃးတူင်ႉၼိုင်ဢမ်ႇယွမ်းႁဵင်ၼၼ်ႉ သုတ်ႉၸူးတပ်ႉပၢင်သဝ်း ပႃႇတီႇမႂ်ႇသုင်ၸိုင်ႈတႆး ၵူႈဝၼ်းလႄႈ ၵူၼ်းမိူင်းမႆႈၸႂ်ၵူဝ်ပဵၼ်ပၢင်တိုၵ်း။ မိူဝ်ႈဝႃးဝၼ်းထီႉ 11 လိူၼ်ထူၼ်ႈ 8 ပီ 2020 ၽူႈၶၢၼ်ပၢၵ်ႇ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA လၢတ်ႈတီႈၽူႈတွႆႇႁွၵ်ႈဝႆႉဝႃႈ ဢွင်ႈတီႈလွႆၸေးၼႆႉ မၼ်းပဵၼ်တီႈႁဝ်းၶႃႈပၵ်းသဝ်းယူႇဝႆႉလႄႈ ပေႃးၶဝ်ၶိုၼ်ႈမႃးၵေႃႈ သဵင်ၵွင်ႈတိုၼ်းတႅၵ်ႇၶႃႈယဝ်ႉ ဝႃႈၼႆ။ ၵူၼ်းဝၢၼ်ႈတႄႉလၢတ်ႈဝႃႈ တပ်ႉမုင်ႈၸူးလွႆၸေး တပ်ႉပၢင်သဝ်း ပႃႇတီႇမႂ်ႇသုင်ၸိုင်ႈတႆး ပၵ်းသဝ်းဝႆႉတီႈ ၼွင်လူင် ပၢင်မွင်လႄႈ ပေႃးသွင်တီႈၼႆႉ သဵင်ၵွင်ႈတႅၵ်ႇၵေႃႈ ပၢင်တိုၵ်းၸၢၵ်ႈၵိူတ်ႇၶိုၼ်ႈ ၽႄႈလၢမ်းၵႂႃႇလၢႆတီႈယဝ်ႉ ဝႃႈၼႆ။ ၵူၼ်းမိူင်းဢိူင်ႇႁူဝ်မၢင်းလၢတ်ႈဝႃႈ ႁႅင်းသိုၵ်းမၢၼ်ႈဢၼ်ၶဝ်ႈမႃးတူင်ႉၼိုင်တၢင်းပွတ်းႁဝ်းၶႃႈၼႆႉ ၶဝ်ဢမ်ႇႁူႉၸၵ်းပိုၼ်ႉတီႈ ပဵၼ်သိုၵ်းတၢင်ႇတီႈမႃးၼမ်လႄႈ ႁဝ်းၶႃႈၵေႃႈတူၵ်းၸႂ်ၵူဝ်ၵၼ်ဢေႃႈ။ သင်ဝႃႈတၢင်းပွတ်းဝၢၼ်ႈၼွင်လူင် ဝၢၼ်ႈပၢင်မွင် သဵင်ၵွင်ႈတႅၵ်ႇၵေႃႈ ပၢင်တိုၵ်းၸၢင်ႈယႂ်ႇၼၼ်ႉၶႃႈယဝ်ႉ ဝႃႈၼႆ။ တပ်ႉၸုမ်းလူင် တပ်ႉမ သ 2 ဢၼ်ပၵ်းတီႈဝဵင်းၽႃဢၢင်ႇ ၸႄႈမိူင်းယၢင်းၽိူၵ်ႇၼႆႉ တပ်ႉၵွင်ၽၢႆႇတႂ်ႈၵုမ်းၵမ် မီး 10 တပ်ႉၵွင်။ တပ်ႉၵွင် ၶမယ 201 ပၵ်းတီႈၽႃဢၢင်ႇ၊ ၶမယ 202 ပၵ်းတွင်ႇၵလေး၊ တပ်ႉၵွင် ၶမယ 203၊ 204 တင်း ၶမယ 205 ပၵ်းတီႈမႅင်ႇၵလေး၊ ၶမယ 206 ပၵ်းတီႈဢိၼ်းသႄႇ၊ 207 ပၵ်းတီႈတဵင်ႇသယႅတ်ႉ၊ 208 ပၵ်းတီႈၸၢႆးမယေႃး၊ 209 ပၵ်းတီႈၵမႃႇဝႅတ်ႉ၊ 210 ပၵ်းတီႈၵျွၵ်ႉတလူင်း။ ၼွင်ႉငုၼ်းၵုမ်းၵမ်ၽႅၼ်ၵၢၼ်ယၢၼ်ႇသိုၵ်း ၸၵၶ 12 ဢၼ်ပၵ်းတီႈဝဵင်းၵေႃႉၵရဵၵ်ႉ ၸႄႈမိူင်းယၢင်းၽိူၵ်ႇသမ်ႉ မီးတပ်ႉၵွင် ၶလယ 97၊ 230၊ 231 ပၵ်းတီႈၵေႃႉၵရဵၵ်ႉ၊ တပ်ႉ ၶမယ 545၊ 546 ပၵ်းတီႈၸူင်ႇတူဝ်း ၵေႃႉၵရဵၵ်ႉ၊ တပ်ႉ ၶမယ 547၊ 548၊ 549 သမ်ႉ ပၵ်းတီႈၼပူး ၵေႃႉၵရဵၵ်ႉ။ တပ်ႉတၢင်းမိူင်းမၢၼ်ႈပွတ်းတႂ်ႈၸိူဝ်းၼႆႉ ၶိုၼ်ႈမႃးတူင်ႉၼိုင်ၼႂ်းပိုၼ်ႉတီႈ ပႃႇတီႇမႂ်ႇသုင်ၸိုင်ႈတႆးလႄႈ ၽူႈပၵ်းတႃပႂ်ႉတူၺ်းၵၢၼ်သိုၵ်းၵမ်ႈၼမ် တိုၼ်းလၢတ်ႈဝႃႈ သိုၵ်းလူင်ပွင်ၸိုင်ႈမၢၼ်ႈ ၸၢင်ႈႁႅၼ်းသိုၵ်းလေႃႇတိုၵ်းယႂ်ႇလူင် ဝႃႈၼႆ။ ၶေႃႈမုၼ်းၼႆႉ ဢဝ်မႃးတီႈဝႅပ်ႉသၢႆႉ ၶၢဝ်ႇၽူႈတွႆႇႁွၵ်ႈ။ ၶၢဝ်ႇတဵမ်တဵမ်ထူၼ်ႈထူၼ်ႈၼၼ်ႉ ၶဝ်ႈဢၢၼ်ႇလႆႈတီႈ shannews.org ၼႆႉလႆႈယူႇၶႃႈဢေႃႈ။